ၸွမ်းၼင်ႇထုင်းၵႂၢမ်းမီးဝႃႈ ၵိၼ်ဢမ်ႇထုၵ်ႇၼိုင်ႈၵမ်း ၵႂႃႇဢမ်ႇထုၵ်ႇၼိုင်ႈယၢင်ႈၼႆၼၼ်ႉ မႅၼ်ႈတႄႉတႄႉ။ မၢင်ပွၵ်ႈမႃးဝႄႈၽေးၵေႃႈ တိုၵ်ႉၸၢင်ႈၺႃးၽေးထႅင်ႈယူႇ။ ယွၼ်ႉဝႃႈၽေးၵိုင်ႉၵၢင်ႉၼႆႉ ၸၢင်ႈပဵၼ်လႆႈၵူႈၶၢဝ်း၊ ဢမ်ႇၸႂ်ႈယွၼ်ႉတူဝ်ၸဝ်ႈၵဝ်ႇၵေႃႈ ၸၢင်ႈပဵၼ်ယွၼ်ႉပိူၼ်ႈတၢင်ႇၵေႃႉ။ ၼင်ႇၵႂၢမ်းမိူဝ်ႈၵွၼ်ႇဝႃႈ ၵွင်ႇၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉၼႆၼၼ်ႉ မေႃသွၼ်ယိင်းတႆးၵူၼ်းဝဵင်းလၢႆးၶႃႈ ၵေႃႉဢၼ်မီးၵႃႈၶၼ်တေႃႇၵူၼ်းၼုမ်ႇ ၵေႃႉဢၼ်မီးၼမ်ႉၸႂ်သေ သွၼ်ပွၼ်ႈၵမ်ႉထႅမ်ႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးၵေႃႉၼိုင်ႈ လူႉသဵင်ႈၸွမ်းၽေးၵိုင်ႉၵၢင်ႉ ၵႃးၽႃႇၵၼ်တီႈမႄႈသွတ်ႇ ၸိုင်ႈထႆး။ လႆႈဝႃႈ တႆးလူႉသုမ်းယိင်းတႆးၵတ်ႉၶႅၼ်ႇ မီးၼမ်ႉၸႂ်လီၵေႃႉၼိုင်ႈ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မေႃသွၼ်ယိင်းၵေႃႉဢၼ်ထူပ်းၽေးၵိုင်ႉၵၢင်ႉသေ လူႉသဵင်ႈၵႂႃႇၼႆႉ ၸိုဝ်ႈၼၢင်းၶမ်းယဵၼ် ဢႃႇယု 48 ပီ ပဵၼ်မေႃသွၼ်ဢၼ်ၶဝ်ႈတူင်ႉၼိုင် ၼႂ်းသုၼ်ၵၢၼ်ႁဵၼ်းႁူႉ တွၼ်ႈတႃႇႁႅင်းၵၢၼ် ပိမ်း Education Foundation တီႈၵဵင်းမႂ်ႇ ၸိုင်ႈထႆး။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ဝၢႆးဝၼ်း 2 မူင်းပၢႆၼၼ်ႉ မၼ်းၼၢင်းၵႂႃႇသူႇၸႂ်ပီႈၼွင်ႉ ပွတ်းတၢင်းၸႄႈဝဵင်းမႄႈသွတ်ႇသေ ဢၢၼ်းပွၵ်ႈၶိုၼ်းၵဵင်းမႂ်ႇ။ ဢမ်ႇထၢင်ႇဢမ်ႇထိူမ်သေ ၵႃးဢၼ်မၼ်းၼၢင်းၶီႇမႃးၼၼ်ႉသမ်ႉ မႃးၽႃႇသႂ်ႇၵႃး 10 လေႃႉ ဢၼ်ၵိုတ်းဝႆႉၶၢင်ႈတၢင်း ႁိမ်းဝၢၼ်ႈႁူၺ်ႈၼိုင် ဢိူင်ႇမႄႈထေႃႉ ၸႄႈတွၼ်ႈတၢၵ်ႇၼၼ်ႉလႄႈ ၵူၼ်းၼႂ်းၵႃးလူႉတၢႆထင်တီႈႁႃႈၵေႃႉ ပႃးမေႃသွၼ်ၼၢင်းၶမ်းယဵၼ်ၼႆႉၵေႃႉၼိုင်ႈ မၢတ်ႇၸဵပ်းထႅင်ႈၸဵတ်းၵေႃႉ။ မေႃသွၼ်ၼၢင်းၶမ်းယဵၼ်ၼႆႉ ၵတ်ႉၶႅၼ်ႇၾၢႆႇသွၼ်လိၵ်ႈလၢႆးၵူၺ်းဢမ်ႇၵႃး ၵတ်ႉလႅၼ်ႇပႃးၾၢႆႇယဵပ်ႉၽႃႈယဵပ်ႉၽႅၼ်။ ၸင်ႇၼၼ် တီႈၼႂ်းၸိုင်ႈထႆးၼႆႉၵေႃႈ ၵမ်ႉၸွႆႈသွၼ်ပၼ် ႁႂ်ႈႁႅင်းၵၢၼ်ယၢၼ်မိူင်း မေႃတိၼ်မေႃမိုဝ်း ယဵပ်ႉၶူဝ်းၸိူဝ်းၼႆႉဝႃႈၼႆ။ ၽူႈမီးပုၼ်ႈၽွၼ်း ၼႂ်းႁူင်းႁဵၼ်းပၢႆးပိင်ႇၺႃႇႁႅင်းၵၢၼ် ပိမ်းၵေႃႉၼိုင်ႈ လၢတ်ႈၼႄဝႃႈ လုၵ်ႈႁဵၼ်းတႄႉ မၼ်းၵေႃႈမီးၼမ်မွင်ႈၵႂႃႇၼၼ်ႉၼေႃႈ ႁႅင်းလႄႈ သွၼ်မႃးလၢႆပီယဝ်ႉၼၼ်ႉၼႃႇၼေႃႈ။ မၼ်းၵေႃႈဢမ်ႇၸႂ်ႈၶႄႈတီႈၵဵင်းမႂ်ႇတီႈလဵဝ်လႄႈ ၵႂႃႇသွၼ်တၢင်းမႄႈသွတ်ႇ ၵႂႃႇသွၼ်တၢင်းတီႈရၼွင်းပုၼ်ႉပႃးၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၼႂ်းၵဵင်းမႂ်ႇၵေႃႈ ဢမ်ႇၸႂ်ႈၼႂ်းမိူင်းၵဵင်းမႂ်ႇၵူၺ်း တၢင်းႁၢင်တူင်း ႁႃႉ တၢင်းမႄႈတႅင် တၢင်းမိူင်းၾၢင် ၸွမ်းၸိူဝ်းၼႆႉၵေႃႈ ၵႂႃႇပႃးၼၼ်ႉၼႃႇၼေႃႈ။ ႁဝ်းၵေႃႈၵႂႃႇလၢႆတီႈၼၼ်ႉၼႃႇ။ မေႃသွၼ်ၼၢင်းၶမ်းယဵၼ်ၼႆႉ ၸႃႇတိတီႈၵိူတ်ႇပဵၼ်ဝဵင်းလၢႆးၶႃႈ ပဵၼ်လုၵ်ႈယိင်းလုင်းဝီႉၸိင်ႇတႃႇလႄႈ ပႃႈၼၢင်းဢိင်ႇ ပွၵ်ႉ 3 ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ မၼ်းၼၢင်းၼႆႉ မီးၼမ်ႉၸႂ်ၶႂ်ႈပူၵ်းပွင်ၵူၼ်းၼႂ်းႁိူၼ်းၼႂ်းယေး ၼႂ်းပွၵ်ႉၼႂ်းယွမ်ႇသေဢမ်ႇၵႃး မီးၼမ်ႉၸႂ်ၶႂ်ႈႁဵတ်းပုၼ်ႈၵူၼ်းၼမ်။ ၵႂႃႇထိုင်ပွတ်းလႂ်ထုင်ႉလႂ်ၵေႃႈ ၸွမ်းၼင်ႇပွင်ပဵၼ်လႆႈၼၼ်ႉ တေၸွႆႈၼင်ႇၵႃႈမႃႇၵႃႈႁႅင်းမီးတႃႇသေႇၼႆ မေႃသွၼ်ယိင်းၵွၼ်ႇတႆး ပီႈၼွင်ႉၶႅၼ်တွင်ႉ ၼၢင်းၶမ်းယဵၼ် လၢတ်ႈၼႄဝႃႈ ပဵၼ်ဢၼ်လူႉယႂ်ႇသုမ်းလူင်ဢၼ်ၼၼ်ႉၼေႃႈၼေႃႈ။ ပေႃးဝႃႈႁဝ်းၵေႃႈပဵၼ်လုၵ်ႈပီႈလုၵ်ႈၼွင်ႉၵၼ် ၵေႃႈယႂ်ႇမႃးၸွမ်းၵၼ်ၼၼ်ႉၼႃႇၼေႃႈ။ မိူၼ်ပဵၼ်ပီႈပဵၼ်ၼႃႉၵူၺ်းဢမ်ႇၵႃး မိူၼ်ပဵၼ်ပႃးတႄႉၵေႃႈၼၼ်ႉၼႃႇၼေႃႈ။ မႃးပဵၼ်တီႈပိုၵ်ႉသႃၵေႃႉၼိုင်ႈၼၼ်ႉၼႃႇၼေႃႈ။ ၼႂ်းထႃႇၼႃႉတီႈပဵၼ်ပီႈၼွင်ႉၵၼ်ႁေၼႃႇ ၵေႃႈတေပဵၼ်ၵူၼ်းဢၼ်တီႈၵမ်ႉၸွႆႈၵမ်ႉထႅမ် ဢၼ်ပီႈၶဝ်ၼၼ်ႉၼႃႇၼေႃႈ။ ယဝ်ႉၵူႈၵေႃႉၼၼ်ႉၼႃႇၼႆႉ တင်းပီႈၼွင်ႉႁဝ်းၼႆႉ ယဝ်ႉၵေႃႈ ၼႃႈပီႈၼႆႉ ၶဝ်ပဵၼ်ၵူၼ်းဢၼ်တီႈလႆႈၸႂ်ၸွႆႈထႅမ်ပိူၼ်ႈယူႇဝႃႈၼၼ်ႉၼႃႇၼေႃႈ။ ဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႆႉ ၵူၼ်းႁူမ်ႈႁိူၼ်းလႄႈ သၢႆပီႈသၢႆၼွင်ႉ ဢဝ်ၶၢပ်ႈတူဝ်မေႃသွၼ်ၼၢင်းၶမ်းယဵၼ် ဢၼ်မီးတီႈမႄႈသွတ်ႇၼၼ်ႉ သူင်ႇၸူးၵဵင်းမႂ်ႇသေ ၸတ်းပၢင်ၸႃႇပၼႃႉ တီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ။ တေပူၼ်ႉၶၢပ်ႈတူဝ် ၼႂ်းဝၼ်းသဝ် ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 တီႈပႃႇႁဵဝ်ႈသၼ်တိထမ်း။ မေႃသွၼ်ယိင်းၵွၼ်ႇတႆး ၽိတ်ႈမွၵ်ႇထိုင်လုၵ်ႈႁဵၼ်း ၸုမ်းတူင်ႇၵူၼ်းၵူႈၸုမ်းၸုမ်းလႄႈ ပီႈၼွင်ႉၸိူဝ်းလႆႈႁူႉလႆႈငိၼ်းၸွမ်း ႁႂ်ႈလႆႈမႃးၸွႆႈမႃးထႅမ် မႃးႁဵတ်းၵၢၼ်လီၵုသူဝ်ႇၸွမ်းၵၼ် မႃးပၼ်ႁႅင်းၸႂ်ၵၼ်သေ ႁူမ်ႈၵၼ်သူင်ႇတူဝ်မေႃသွၼ်ၼၢင်းၶမ်းယဵၼ်သေၵမ်းၼႆ ၽိတ်ႈမွၵ်ႇလူၺ်ႈတမ်ႇၼွႆႉမွင်ၸႂ်ၼင်ႇၼႆ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပဵၼ်ဢၼ်တမ်ႇၼွႆႉမွင်ၸႂ်ၸွမ်း ပီႈၼွင်ႉၸိူဝ်ႉၶိူဝ်းၵူၼ်းႁိူၼ်းတႄႉတႄႉဝႃႈဝႃႈၶႃႈဢေႃႈ။ ယွၼ်းသူးႁႂ်ႈဝိၺိၺ်ႇၶႂၼ်ငဝ်း မေႃသွၼ်ၼၢင်းၶမ်းယဵၼ် လႆႈႁွတ်ႈသူႇသုၵတိတီႈၵတ်းယဵၼ်သေၵမ်း။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။